ၵႃႇထႃႇပဝ်ႇမုၼ်းၼမ်ႉ ဢဝ်ၽႅတ်းၶူဝ်းၵႃႉၶူဝ်းၶၢႆ။ ထွမ်ႇတၢင်းၼႆႉၶႃႈ။ မၼ်းပဵၼ်ၵႃႇထႃႇ တွၼ်ႈတႃႇတေ ပဝ်ႇသႂ်ႇၼမ်ႉမၢၵ်ႇၶွၼ်ၵေႃႈလီ ပဝ်ႇသႂ်ႇၼမ်ႉထမ်ႇမတႃႇႁဝ်းၼႆႉၵေႃႈလီ ၼႃႇ တွၼ်ႈတႃႇတေဢဝ်ၽႅတ်းၶူဝ်းၵႃႉၶူဝ်းၶၢႆ ႁႂ်ႈၵႃႉငၢႆႈၶၢႆသုၼ်ႇ ၼႃႇ သိုဝ်ႉငၢႆႈၶၢႆလူမ် ၵႃႉငၢႆႈၶၢႆလီၼႆ။ မၼ်းပဵၼ်ၵႃႇထႃႇ ပေႃးႁဝ်းၵႆႉလွတ်ႈၵႆႉႁေႃးၼႆ ၼမ်ႉတွၼ်းၽွၼ်းလီမၼ်းၼၼ်ႉၼႆ တေၸွႆႈၽုၺ်ႇၸုၵ်ႈၽုၺ်ႇလၢပ်ႈ ႁွင်ႉငိုၼ်းႁွင်ႉၶမ်း ယူႇၼႂ်းၼမ်ႉၵေႃႈတေလႆႈၽူး ယူႇၼႂ်းႁူးၵေႃႈတေလႆႈဢွၵ်ႇ မႃးထွၵ်ႇလူႇထွၵ်ႇတၢၼ်းႁဝ်း ပိူင်တႅၵ်ႈမိူၼ်ၼင်ႇ ၼမ်ႉၵူင်းၵႃးႁႃႈမႄႈ တီႈလိူင်ႇၽႄမီးၼမ်ၼၼ်ႉ ႁူႉဝႃႈတိုၼ်းတေလႆႈလႆလင်ႇထၢင်ႇမႃးၸူးႁဝ်းယူႇယဝ်ႉၼႆၶႃႈ။ ထွမ်ႇလီလီၶႃႈ။ ပုတ်ႉထင်ႇ ပႁုၸၼႃႇၼင်ႇ ဢေႇႁိၸိတ်ႉတင်ႇ ဢေႇႁိမၼုတ်ႉသႃႇၼင်ႇ ဢေႇႁိလႃႇၽင်ႇ ဢေႇႁိမဵတ်ႉတႃႇ ၸုမ်ပူတီပေႇ မၼုတ်ႉသႃႇၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ပၼ်ႇထင်ႇ ဢေႇႁိ။ ပုတ်ႉထင်ႇ ပႁုၸၼႃႇၼင်ႇ ဢေႇႁိၸိတ်ႉတင်ႇ ဢေႇႁိမၼုတ်ႉသႃႇၼင်ႇ ဢေႇႁိလႃႇၽင်ႇ ဢေႇႁိမဵတ်ႉတႃႇ ၸုမ်ပူတီပေႇ မၼုတ်ႉသႃႇၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ပၼ်ႇထင်ႇ ဢေႇႁိ။ ပုတ်ႉထင်ႇ ပႁုၸၼႃႇၼင်ႇ ဢေႇႁိၸိတ်ႉတင်ႇ ဢေႇႁိမၼုတ်ႉသႃႇၼင်ႇ ဢေႇႁိလႃႇၽင်ႇ ဢေႇႁိမဵတ်ႉတႃႇ ၸုမ်ပူတီပေႇ မၼုတ်ႉသႃႇၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ပၼ်ႇထင်ႇ ဢေႇႁိ။ ထွမ်ႇထႅင်ႈၵမ်းၼိုင်ႈၶႃႈ ပေႃးသႃႇတေ ဝႃႈဝႆးဢိတ်းၼိုင်ႈ။ ပုတ်ႉထင်ႇ ပႁုၸၼႃႇၼင်ႇ ဢေႇႁိၸိတ်ႉတင်ႇ ဢေႇႁိမၼုတ်ႉသႃႇၼင်ႇ ဢေႇႁိလႃႇၽင်ႇ ဢေႇႁိမဵတ်ႉတႃႇ ၸုမ်ပူတီပေႇ မၼုတ်ႉသႃႇၼင်ႇ ဢိတ်ႉထိယေႃး ပုရိသေႃး ၸိတ်ႉတင်ႇ ပၼ်ႇထင်ႇ ဢေႇႁိ။ ႁႂ်ႈလႆႈလွတ်ႈသုၵ်ႉၵူႈၵေႃႉႁင်းၽႂ်မၼ်းၶႃႈ။ မိူဝ်ႈႁဝ်းလၢတ်ႈႁဝ်းႁေႃးၼၼ်ႉ ႁဝ်းလူဝ်ႇမီးသတိ မီးသမႃႇထိႁေလႄႈ ႁေႃးၵႂႃႇ ၵူႈၶေႃႈၵူႈၵႂၢမ်းၼၼ်ႉ မၼ်ႈမၼ်ႈမႅၼ်ႈမႅၼ်ႈသေၵမ်းၶႃႈ။ ယိင်ႈသမႃႇထိႁဝ်းမၼ်ႈ ၵႃႇထႃႇၼႆႉ ၶႅၼ်းတေၵတ်ႉတေယမ်ၼႆၶႃႈ။ ၶႅၼ်းတေၸဵဝ်းလႆႈႁၼ် ၼမ်ႉတွၼ်းၽွၼ်းလီၼၼ်ႉ ၶၼ်ၶၼ်ဝႆးဝႆးၼႆ။ ပေႃးသင်ဝႃႈ ႁဝ်းၵႆႉတၢၼ်ႈၵႆႉႁေႃးၵႆႉလွတ်ႈၼႆ တဵမ်ၵႂႃႇ 5000 ၵမ်းယဝ်ႉၼႆ ၵႃႇထႃႇၼၼ်ႉ တေၵတ်ႉၶိုၼ်ႈမႃး မၼ်ႈမႅၼ်ႈၵမ်းလဵဝ်ၶႃႈယဝ်ႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ဢႃႇၸၢၼ်ႇသြႃႇ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။